မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵၼ်ၵႂႃႇ ဝၼ်းတၢင်းမိူဝ်းၼႃႈၶႃႈ။ ၶလိပ်ႉၼႆႉၵေႃႈ ၶႂ်ႈၽၢၵ်ႇထိုင်ဝႃႈ ၶႃႈႁဵတ်းၶိုၼ်ႈမႃး တွၼ်ႈတႃႇၵူၼ်းၸိူဝ်းပႆႇႁူႉပႆႇမေႃၼၼ်ႉၵူၺ်းၼႆၶႃႈၼေႃႈ။ သင်ႁူႉယဝ်ႉမေႃယဝ်ႉၼႆ ၶၢမ်ႈပူၼ်ႉၵႂႃႇလႆႈဢေႃႈၶႃႈၼႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆး လၢႆႈၸိုဝ်ႈၾဵတ်ႉပုၵ်ႉၶႃႈၼေႃႈ။ ၶဝ်ႈမႃးတူၺ်းၸွမ်းၵၼ်ၶႃႈၼေႃႈ။ ၶဝ်ႈမႃးၼႂ်းၾဵတ်ႉပုၵ်ႉၶႃႈ။ ယဝ်ႉၵေႃႈ ၶဝ်ႈမႃးတီႈသၢမ်ၶိတ်ႇၶႃႈၼေႃႈ။ သၢမ်ၶိတ်ႇၼႆႉၶႃႈ။ ယဝ်ႉၶဝ်ႈမႃးတီႈၵၢၼ်တင်ႈၶႃႈၼႆႉၶႃႈၼေႃႈ။ လွၵ်းလၢႆးလၢႆႈၸိုဝ်ႈၾဵတ်ႉပုၵ်ႉ ဢမ်ႇလႆႈၼႆၶႃႈၼေႃႈ။ ပေႃးဝႃႈလၢႆႈၸိုဝ်ႈၾဵတ်ႉပုၵ်ႉၶဝ်ၼႆႉ မၼ်းလၢႆႈယၢပ်ႇၼၼ်ႉၶႃႈၼႃႈ။ ၶဝ်ႈမႃးတီႈၵၢၼ်တင်ႈၶႃႈၼႆႉ ထႅင်ႈၵမ်းၶႃႈ။ ပေႃးထိုင်မႃးၼႃႈၼႆႉၼႆ ၶဝ်ႈမႃးတီႈ ၶေႃႈမုၼ်းသုၼ်ႇတူဝ်လႄႈ ၶေႃႈမုၼ်းပၼ်းၸီးၼႆႉၼေႃႈ ၼႆႉၶႃႈ။ သင်ဝႃႈမႃးတီႈၼႃႈၼႆႉယဝ်ႉၼႆၵေႃႈ ၶဝ်ႈမႃးတီႈၸိုဝ်ႈၶဝ်ၼႆႉၶႃႈၼေႃႈ။ တေလၢႆႈၸိုဝ်ႈၼႆႉၶႃႈၼႃႈ။ ၶဝ်ႈမႃးတီႈၼႆႈ ပႂ်ႉတူၺ်းၶႃႈၼေႃႈ။ ပေႃးႁဝ်းၶႃႈၼဵၵ်းၵၼ်ၼႆႉ မၼ်းတေၶိုၼ်ႈမႃးမိူၼ်ၵဝ်ႇတိၵ်းတိၵ်းၶႃႈၼႃႈ။ ပေႃးမိူၼ်ၼႆၼႆ ႁႂ်ႈပီႈၼွင်ႉၶဝ်ၵႂႃႇပိၵ်ႉၼႅတ်ႉၵမ်းၼိုင်ႈၼေႃႈ။ ပိၵ်ႉၼႅတ်ႉၵမ်းၼိုင်ႈၶႃႈ။ ပိၵ်ႉပႅတ်ႈၼႅတ်ႉႁဝ်းၵမ်းၼိုင်ႈၼႆ ယဝ်ႉၵေႃႈမႃးတႅမ်ႈၶႃႈၼေႃႈ။ မႃးတႅမ်ႈၸိုဝ်ႈၼေႃႈ ၶႂ်ႈတႅမ်ႈၶႃႈၼေႃႈ။ တႅမ်ႈလီလီၶႃႈၼႃႈ။ တႅမ်ႈလီလီၶႃႈ။ မိူင်းသူႈၼႆႉၼေႃႈ။ ပေႃးတႅမ်ႈယဝ်ႉၸိူင်ႉၼႆၵေႃႈ ပိုတ်ႇၼႅတ်ႉၶိုၼ်းၶႃႈ။ ပိုတ်ႇၼႅတ်ႉႁဝ်းၶိုၼ်း။ ပေႃးပိုတ်ႇၼႅတ်ႉယဝ်ႉၼႆၵေႃႈ တဵၵ်းလႆႈၶႃႈၼေႃႈ။ ตรวจสอบการเปลี่ยนแปลง ၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼႃႈ။ ပေႃးၶိုၼ်ႈမႃးၸိူင်ႉၼႆယဝ်ႉၼႆၵေႃႈ ႁဝ်းတႅမ်ႈသႂ်ႇပၼ်ရႁတ်ႉၽၢၼ်ႇၾဵတ်ႉပုၵ်ႉၶႃႈၼေႃႈ။ ဝႃႈဢမ်ႇတွင်းရႁတ်ႉၽၢၼ်ႇၾဵတ်ႉပုၵ်ႉၼႆ ၶႃႈႁဵတ်းဝႆႉဢေႃႈၶႃႈၼႃႈ ၼႂ်းယူႇထုပ်ႉၶႃႈ ၶဝ်ႈၵႂႃႇတူၺ်းၶႃႈၼေႃႈ။ ဢမ်ႇၼၼ်ၵေႃႈ ၼဵၵ်းတီႈ ဢမ်ႇၼၼ်ၵေႃႈ ၶႃႈတေလူင်းလိင်ႉဝႆႉပၼ်တႂ်ႈၼႆႉၵေႃႈလႆႈၶႃႈၼႃႈ။ ရႁတ်ႉၽၢၼ်ႇၾဵတ်ႉပုၵ်ႉႁဝ်းတူၺ်း တီႈလႂ်ႁိုဝ်တူၺ်းၼႆၶႃႈၼေႃႈ။ ပီႈၼွင်ႉၶဝ်တေယၢမ်ႈပဵၼ်ၵၼ်ၼေႃႈၶႃႈၼႃႈ။ ပေႃးႁဝ်းလၢႆႈၸိူင်ႉၼႆ မၼ်းတေၵႆႉၵႆႉပဵၼ်ၶႃႈၼေႃႈ။ ပေႃးသႂ်ႇရႁတ်ႉၽၢၼ်ႇယဝ်ႉၵေႃႈ တဵၵ်းလႆႈၼႆၶႃႈ။ ၶၢမ်ႈၵႂႃႇၶႃႈၼေႃႈ။ บันทึกการเปลี่ยนแปลง ၼႆၶႃႈၼေႃႈ။ ဢေႃႈ รหัสผ่านไม่ถูกต้อง รหัสผ่านไม่ถูกต้อง บันทึกการเปลี่ยนแปลง ၼႆၶႃႈၼေႃႈ။ ၼၼ်ႉၼႆၶႃႈ။ ၼႆၶႃႈၼေႃႈ။ လၢႆႈလႆႈဢေႃႈၶႃႈၼေႃႈ ၵမ်းၼႆႉၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈၼေႃႈ။ လွၵ်းလၢႆးလၢႆႈၸိုဝ်ႈၾဵတ်ႉပုၵ်ႉ ဢမ်ႇလႆႈ ႁိုဝ်လၢႆႈၼႆၶႃႈၼေႃႈ။ ဢွၼ်ၵၼ်ၸၢမ်းတူၺ်းၶႃႈၼႃႈ ပီႈၼွင်ႉၶဝ် ၸိူဝ်းဢၼ်လၢႆႈၸိုဝ်ႈၾဵတ်ႉပုၵ်ႉ ဢမ်ႇလႆႈၼၼ်ႉၶႃႈၼႃႈ။ သင်ဝႃႈၶလိပ်ႉၼႃႈမႃးၼႆႉ ၶႃႈႁဝ်းတေမႃးႁဵတ်းၼႄ ၶႃႈႁဝ်းတေမႃးႁဵတ်းၼႄ လွၵ်းလၢႆးလၢႆႈၸိုဝ်ႈၾဵတ်ႉပုၵ်ႉ ဢမ်ႇလူဝ်ႇပႂ်ႉ 60 ဝၼ်းၼႆၶႃႈၼေႃႈ။ ၽၢၵ်ႇၵူတ်းတိတ်းတၢမ်းပၼ်ၼမ်ၼမ်ၶႃႈၼႃႈ။ သင်ဝႃႈလႆႈၸႂ်ၼႆၵေႃႈ သျႄးပၼ်ၼမ်ၼမ်ၶႃႈၼေႃႈ။ မႃးၶဝ်ႈတူၺ်းၶႃႈၼႃႈ ၼႃႈၾဵတ်ႉပုၵ်ႉ။ ၶႃႈၼႃႈ တႆးဝၼ်းမိူင်းသူႈ ၼႆၶႃႈၼႃႈ။ တေပဵၼ်ၸိူင်ႉၼႆၶႃႈၼႃႈ။ မွၼ်းတၢင်းလၢႆႈဢမ်ႇလႆႈၶႃႈၼႃႈ။ ၵမ်းၼႆႉလၢႆႈလႆႈယဝ်ႉၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေပဵၼ်မိူၼ်ၼႆဢေႃႈၶႃႈၼႃႈ။ ဢွၼ်ၵၼ်ၸၢမ်းႁဵတ်းတူၺ်းၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းတီႈၶဝ်ႈမႃးတူၺ်း တေႃႇပေႃးသုတ်းၶႃႈ။